မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ၊ မႃးႁူပ်ႉၺႃးၵၼ်တင်းၶႃႈ ၸၢႆးၼုမ်ႇ ထႅင်ႈပွၵ်ႈၼိုင်ႈယဝ်ႉၼေႃႈ။ ဝၼ်းၼႆႉ ဝၼ်းထီႉ 28 လိူၼ်ထူၼ်ႈ 6 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢႃးတိတ်ႉၼႆႉၼေႃႈ ၶၢဝ်းယၢမ်း 5 မူင်း ၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇၼႆႉၼေႃႈ တေမီး သီႇႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ သိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ပဵၼ်ပၢင်တိုၵ်းၵၼ် 3 ဝၼ်းထပ်းၵၼ်ယဝ်ႉ ၼႂ်းၸႄႈဝဵင်းၵျွၵ်ႉမႄး။ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ သင်ႇၶၸဝ်ႈ ၸႄႈဝဵင်းလၢႆးၶႃႈ လႄႈ ပေႃႈမႄႈၵူၼ်းမိူင်းၼႆႉၼေႃႈ ႁူမ်ႈၵၼ်ၽုၵ်ႇတူၼ်ႈမႆႉ 5000 တူၼ်ႈ။ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ ၵူၼ်းၶုတ်းသႅင်ၼႆႉၼေႃႈ မိူင်းထႅၼ်ႇသႃႇၼီးယႃးၼႆႉၼေႃႈ ယဵတ်ႉပဵၼ်သထေးလူင် မီးငိုၼ်းၼပ်ႉႁူဝ်လၢၼ်ႉတေႃႇလႃႇ ၼႂ်းၸူဝ်ႈၽိပ်ႉတႃၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသီႇ ၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇလႄႈ ၵူႈဝၢၼ်ႈၵူႈမိူင်းၼႆႉ ယၢမ်းလဵဝ်တေထိုင် 10 လၢၼ်ႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼေႃႈ ၵေႃႈ ဢွၼ်ၵၼ်မႃးၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼေႃႈ ပဵၼ်ဢၼ်ဝႃႈပၼ်ႁႅင်း ၶႃႈႁဝ်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼေႃႈ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ မိူဝ်ႈၶႃႈၸၢႆးၼုမ်ႇလႆႈၽူတ်ႉ ၶလိပ်ႉဝီႇတီႇဢူဝ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၸႃႉၵႂႃႇၸိူဝ်းၼႆႉၼႆႉၼေႃႈ တီႈၼႂ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉ ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇဢွၼ်တၢင်းသုတ်းၼႆႉၼေႃႈ။ ပၢင်တိုၵ်းတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ ပဵၼ်ပၢင်တိုၵ်းၵၼ် 3 ဝၼ်းထပ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 2020 ၶႃႈ။ မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉၼၼ်ႉၼႃႇ သိုၵ်းမၢၼ်ႈလႄႈ သၢႆသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈပဵၼ်ပၢင်တိုၵ်းၵၼ် တင်းသွင်ၾၢႆႇ ႁွင်ႉႁၢႆးၵုၺ်ၼႆႉၼေႃႈ တီႈႁိမ်းဝၢၼ်ႈၼမ်ႉပႅၼ်ႈ ဝၢၼ်ႈၼႃးထွၼ်ႇ လႄႈ ဝၢၼ်ႈပၢင်လေႃႉ ၸႄႈဝဵင်းၵျွၵ်ႉမႄးၼႆယဝ်ႉ။ သိုပ်ႇသေၼၼ်ႉ ၼႂ်းဝၼ်းထီႉ 26 လိူၼ်ထူၼ်ႈ 6 2020 ပူၼ်ႉမႃးၼၼ်ႉၼႃႇ ၵဝ်ႇသိုၵ်းမၢၼ်ႈ ႁႅင်းသိုၵ်းတူင်ႉၼိုင် ၽိုတ်ႉၶဝ်ႈၸူးၼႃႈတီႈ ဢၼ်ၸတ်းႁဵတ်းပၢင်ၽဝ်ယႃႈမဝ်းၵမ် တီႈဝဵင်းၵျွၵ်ႉမႄး လူၺ်ႈဢမ်ႇပွင်ႇလႅင်းထိုင် တၢင်းၽူႈမီးပုၼ်ႈၽွၼ်း RCSS သေ မိူဝ်ႈၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ လႆႈပဵၼ်ပၢင်တိုၵ်းၵၼ် တင်းသၢႆသိုၵ်းၽၢႆႇႁူမ်ႇလူမ်ႈ တပ်ႉသိုၵ်းၸိုင်ႈတႆး RCSS တီႈလွႆငိုၼ်း ဢၼ်မီးၼႂ်းဝူင်ႈၵၢင် ပၢင်ၸူင်ၼမ်ႉႁူး လႄႈ ဝၢၼ်ႈလွႆ ၸႄႈဝဵင်းၵျွၵ်ႉမႄးၼႆယဝ်ႉ။ ပၢင်တိုၵ်းၼႆႉ တေႃႇထိုင်ၶၢဝ်းယၢမ်း 1 မူင်း 30 မိၼိတ်ႉၼၼ်ႉၼႃႇ တင်းသွင်ၾၢႆႇ လႆႈပဵၼ်ပၢင်တိုၵ်းၵၼ် ႁိုင်မွၵ်ႈၶိုင်ႈၸူဝ်ႈမူင်းသေ ပၢင်တိုၵ်းယဵၼ်ၵႂႃႇၼႆယဝ်ႉ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 6 2020 ၼၼ်ႉၵေႃႈ သိုၵ်းမၢၼ်ႈ တပ်ႉၶလယ 256 မီးဢဵၼ်ႁႅင်းသိုၵ်းမွၵ်ႈ 20 ၵေႃႉ ဢွၵ်ႇတူင်ႉၼိုင် သွၵ်ႈတဝ်ႇထိူၼ်ႇ ၽိုတ်ႉဢိူမ်ႈၸမ်ၼႃႈတီႈ ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS တူင်ႉၼိုင်လႄႈ မိူဝ်ႈယၢမ်းတၢမ်းၶမ်ႈ 5 မူင်း 30 မိၼိတ်ႉၼၼ်ႉ ၵႂႃႇၽႃႇၺႃး တပ်ႉသိုၵ်းၸိုင်ႈတႆး RCSS ဢၼ်ဢဝ်ႁူမ်ႇလူမ်ႈဝႆႉၼႂ်းပိုၼ်ႉတီႈ RCSS ၸတ်းႁဵတ်းပၢင်ၽဝ်ယႃႈမဝ်းၵမ်သေ သွင်ၾၢႆႇလႆႈပဵၼ်ပၢင်တိုၵ်းၵၼ် တီႈၼႂ်းၵႄႈၵၢင် လုၵ်ႉပႃလႄႈ ၵုင်းယွင်ႇ ႁိမ်းဝၢၼ်ႈႁၢႆးၵုၺ် ဢိူင်ႇပုင်ႇပူဝ်း ၸႄႈဝဵင်းၵျွၵ်ႉမႄးၼၼ်ႉ ၵမ်းၼိုင်ႈၼႆယဝ်ႉ။ ၵေႃႉႁၢၼ် RCSS ဢဝ်ႁူမ်ႇလူမ်ႈဝႆႉၼႂ်းပိုၼ်ႉတီႈ ဢၼ်ၸတ်းႁဵတ်းပၢင်ၽဝ်ယႃႈမဝ်းၵမ် သွင်ၾၢႆႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉၼႆၼေႃႈ။ သိုပ်ႇသေၼၼ်ႉ ၽိူဝ်ႇထိုင်မႃးၼႂ်းၶၢဝ်းယၢမ်းတၢမ်းၶမ်ႈ 10 မူင်းၼၼ်ႉ သဵင်ၵွင်ႈတႅၵ်ႇထႅင်ႈၵမ်းၼိုင်ႈ တီႈႁိမ်းဝၢၼ်ႈလွႆ ဢိူင်ႇပုင်ႇပူဝ်း ၸႄႈဝဵင်းၵျွၵ်ႉမႄးၼႆယဝ်ႉ။ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ၵႂႃႇၼႂ်း 3 ဝၼ်းၼႆႉတႄႉ လႆႈႁူႉဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS လွတ်ႈၽေးလီၵၼ်ၵူႈၵေႃႉယူႇ။ လွင်ႈလူႉတၢႆမၢတ်ႇၸဵပ်း ၾၢႆႇသိုၵ်းၶဝ်တႄႉ ဢမ်ႇလႆႈႁူႉၸွမ်း ၵႃႈလႆႈႁူႉၸွမ်းမီးၼင်ႇၼႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းမႃးၶၢဝ်ႇၶွင် ငဝ်းလၢႆးႁုၼ်ႈမႂ်ႇၼႆႉၼေႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်း တပ်ႉသိုၵ်းၸိုင်ႈတႆး RCSS လႄႈ သိုၵ်းမၢၼ်ႈ ဢၼ်မိူၵ်ႈလိူင်ႇ လိူင်ႇၸိူင်းၼႆႉၼေႃႈ ၶဝ်ႈမႃးပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်းၵေႃႈဝႃႈလႆႈၶႃႈ။ ႁႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ တိုၵ်ႉဢွၼ်ၵၼ်လႆႈပၢႆႈ ယွၼ်ႉပၢင်တိုၵ်းသိုၵ်းသိူဝ်မႃးၼႆႉၼေႃႈ ၶၢဝ်းတၢင်း 72 ပီ 73 ပီ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဢမ်ႇပႆႇလႆႈယူႇၵတ်းယဵၼ်ၼႆႉ ယဝ်ႉၵေႃႈ ဢမ်ႇပႆႇမီးလွင်ႈသုၼ်ႇလႆႈသုၼ်ႇပဵၼ် ႁင်းၶေႃလႆႈသုၼ်ႇ တႅပ်းတတ်းဝႆႉႁင်းၶေႃသင် သေၸိူဝ်ႉသေလွင်ႈသေမဵဝ်းၼႆႉၼေႃႈ။ ဢၼ်ၼႆႉၵေႃႈ ၶႃႈလီပွင်ႇၸႂ်ၵၼ်ယဝ်ႉၼႆႉၼေႃႈ ပီႈၼွင်ႉတႆးၶႃႈ လူဝ်ႇလႆႈဢွၼ်ၵၼ် တူင်ႉတူဝ်တူင်ႉတိုၼ်ႇ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇလႆႈယဝ်ႉၼႆႉၼေႃႈ။ ႁဝ်းၶႃႈ ယႃႇပေပႂ်ႉၶၢဝ်းယၢမ်း ႁဝ်းၶႃႈ ယႃႇပေဝူၼ်ႉဝႃႈ ပိူၼ်ႈတေမႃးႁဵတ်းပၼ် လွင်ႈဝၢၼ်ႈမိူင်း ဢၼ်ၼႆႉ ၸိုင်ႈတႆးႁဝ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင်ၵႂႃႇလႆႈ။ သင်ဝႃႈႁဝ်းၶႃႈ ဢမ်ႇမႃးပူၵ်းပွင်ဝၢၼ်ႈမိူင်းသေလႄႈ ႁဵတ်းဢဝ်ႁင်းၵူၺ်း လႄႈႁင်းၶေႃၼႆႉၼေႃႈ ဢမ်ႇမီးၽႂ်တေမႃးႁဵတ်းပၼ်ႁဝ်းၶႃႈလႃႈ လႆႈၼႆႉၼေႃႈ။ တူၺ်းၶႃႈလႄႈ မိူၼ်ၼင်ႇသိုၵ်းမၢၼ်ႈၶဝ် မႃးပူၵ်းပွင်ဝၢၼ်ႈမိူင်းႁဝ်းၶႃႈ ၶၢဝ်းတၢင်း ပီယၢဝ်းၶၢဝ်းႁိုင်ၼႆႉၼေႃႈ ဢမ်ႇႁၼ်သိုၵ်းမၢၼ်ႈၶဝ် ႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင် ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈယူႇၵတ်းယူႇယဵၼ် ႁႂ်ႈပေႃးယူႇလီ မီးတၢင်းၵတ်းယဵၼ် ဢမ်ႇမီးႁႃႉ။ မီးတႄႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈၼမ်ႉတႃတူၵ်း လႄႈ လႆႈပၢႆႈလႆႈၼီ လႆႈၶီလႆႈမႆႈယူႇၵူႈမိူဝ်ႈ ယဝ်ႉၵေႃႈ ၵူႈဝၼ်းၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈလီပွင်ႇၸႂ်တႄႉတႄႉၼႆႉၼေႃႈ။ ယႃႇပေပႂ်ႉၶၢဝ်းယၢမ်းၼႆႉၼေႃႈ။ မႃး ပီႈၼွင်ႉတႆးႁဝ်းၶႃႈ ယူႇဝႆႉဝၢၼ်ႈလႂ်မိူင်းလႂ် မႃးမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီၼႆႉၼေႃႈ မိူင်းၸိုင်ႈထႆး မိူင်းဢမေႇရိၵၢၼ်ႇ မိူင်း ၵူႈမိူင်းမိူင်းၼႆႉၼေႃႈ ႁဝ်းၶႃႈ လူဝ်ႇလႆႈမႃးၸွႆႈၵၼ်ယဝ်ႉၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ပီႈႁူႉၼွင်ႉ ၼွင်ႉႁူႉသွင်ၼႆႉၼေႃႈ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ၶႃႈ။ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇဝဝ် ၸွႆႈၵၼ်ဢဝ်ၸွင်ႇလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆႉၼေႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 6 2020 ၼႆႉၼေႃႈ ယၢမ်းၵၢင်ၼႂ် တူၵ်းမႅၼ်ႈလိူၼ် 8 မႂ်ႇ 8 ၶမ်ႈ ယူႇတီႈၸုမ်းသင်ႇၶၸဝ်ႈ တူင်ႇဝဵင်းလၢႆးၶႃႈ ဢွၼ်ႁူဝ် ၼမ်းၼႃႈ ၽူႈယႂ်ႇၵူၼ်းလူင် ပေႃႈမႄႈၵူၼ်းမိူင်း ၼုမ်ႇထဝ်ႈ သၢမ်ပၢၼ်ၸဵတ်းသႅၼ်း ႁူမ်ႈၵၼ်ၽုၵ်ႇတူၼ်ႈမႆႉ ၵူႈသႅၼ်းသႅၼ်း တႃႇ 5000 တူၼ်ႈ ႁူဝ်ၼမ်ႉႁူးတႃႈသႂ် ယၢၼ်ၵႆဝဵင်းလၢႆးၶႃႈ မွၵ်ႈ 2 လၵ်း။ ၸဝ်ႈၶူးၽူႈတူင်ႉၼိုင် ၼႂ်းတူင်ႇဝူင်းသင်ႇၶၸဝ်ႈ တူင်ႇဝဵင်းလၢႆးၶႃႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ယိူင်းဢၢၼ်းတီႈဢၼ်လႆႈၽုၵ်ႇတူၼ်ႈမႆႉတႄႉ ဢွၼ်တၢင်းသုတ်း ႁႂ်ႈသၽႃႇဝ ပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈ ယိုၼ်းယၢဝ်း ထိုင် 5000 ပီ မိူင်းၼၼ်ႉၵေႃႈ ပိူင်ၼိုင်ႈ ႁႂ်ႈလႆႈပဵၼ်ၵုသူၼ် ၸွမ်းၸဝ်ႈၶူးဝႃးဝုၼ်းၸုမ်ႉ ၶဝ်ႈထမ်ႈ ဢထိတ်ႉထၢၼ်ႇၼႆႉၼေႃႈ 3 ပီ 3 လိူၼ် ပၢႆ 3 ဝၼ်းၼၼ်ႉၵေႃႈ ပိူင်ၼိုင်ႈ ဝႃႈၼႆ။ တူၼ်ႈမႆႉဢၼ်လႆႈၽုၵ်ႇၸွမ်းၵၼ်ၼၼ်ႉၼႃႇ မွၵ်ႇၶိတ်ႉလႃး ၸိင်ႇပၢၼ်း မွၵ်ႇၵွၼ် မႆႉသၵ်း မႆႉယုမ်ႇလိူင် မွၵ်ႇၸရီႇ မႆႉၵႄႇတွၵ်ႇ ၸိူဝ်းၼႆႉ။ ၸဝ်ႈတူၼ်ႈၶူး သိုပ်ႇလၢတ်ႈထႅင်ႈဝႃႈ ၽၢႆႇၼိုင်ႈၵေႃႈ ႁူမ်ၸူမ်းဢဝ်ၵုင်ႇဢဝ်မုၼ်ၸွမ်း ၶူးလူင်ၼႆႉၼႃႇ တွၵ်ႇတိူဝ်ႇ ထမ်ႇမသႃႇမိၼႆႉၼေႃႈ ၽူႈၵေႃႇတင်ႈၸၼ်ႉၸွမ်မိူင်းတႆးၼၼ်ႉၵေႃႈ ပိူင်ၼိုင်ႈ ၼင်ႇႁိုဝ်ထိူၼ်ႇၶိူဝ်းပႃႇမႆႉ ပေႃးတေၶဵဝ်ၸမ်ႉ ၼင်ႇႁိုဝ်ၼမ်ႉပေႃးတေဢမ်ႇႁႅင်ႈၼၼ်ႉၵေႃႈ ပိူင်ၼိုင်ႈ ၼင်ႇႁိုဝ်ၵူၼ်းတင်းၼမ် ပေႃးတေလႆႈယူႇႁူမ်ႈၵတ်းယဵၼ် ပဵၼ်တၢင်းႁၢင်ႈလီၼၼ်ႉၵေႃႈ ပိူင်ၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 2020 ယၢမ်းၵၢင်ၼႂ် 9 မူင်းၼၼ်ႉၵေႃႈ ယူႇတီႈသင်ႇၶၸဝ်ႈ တူင်ႇဝဵင်းလၢႆးၶႃႈ ဢွၼ်ႁူဝ်ၼမ်းၼႃႈသေ ၽုၵ်ႇတူၼ်ႈမႆႉ တီႈလွႆၵွင်းမူး မၢၵ်ႇႁိၼ်ၼမ်ႉ ဢၼ်မီးၼႂ်းၵႄႈၵၢင်ဝၢၼ်ႈ သၢင်းတၢင်းဝၢၼ်ႈ ထီႇ ၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း တႃႇ 1000 တူၼ်ႈ ယူႇမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလီထႅင်ႈလွင်ႈၼိုင်ႈၼႆႉၼေႃႈ တီႈသင်ႇၶၸဝ်ႈ ဢွၼ်ႁူဝ်ထူဝ်းၼႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဝဵင်းလၢႆးၶႃႈၼႆႉၼေႃႈ ဢွၼ်ၵၼ်ၽုၵ်ႇတူၼ်ႈမႆႉတႃႇ 5000 တူၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈလီႁႃႉ ၵွပ်ႈဝႃႈ ႁဝ်းၶႃႈၽုၵ်ႇတူၼ်ႈမႆႉၼႆႉၼေႃႈ လီလိူဝ်တႅပ်းမႆႉၼႆႉႁႃႉၼေႃႈ။ ၽုၵ်ႇပၼ် 1000 တူၼ်ႈ 10000 တူၼ်ႈၵေႃႈ ၼိုင်ႈၶႅၼ်းလီၼႆႉၼေႃႈ။ တေႁဵတ်းႁႂ်ႈသၽႃႇဝမိူင်းသၼ်လွႆၸိုင်ႈတႆးၶႃႈ ထိူၼ်ႇၶိူဝ်းပႃႇမႆႉၶႃႈၼႆႉၵေႃႈ တေလႆႈၶဵဝ်ၶိုၼ်ႈမႃး ၼမ်ႉၵေႃႈတေဢမ်ႇလႆႈႁႅင်ႈၼႆႉၼေႃႈ ၼမ်ႉၵေႃႈဢမ်ႇလႆႈထူမ်ႈၼႆႉၼေႃႈ။ သင်ဝႃႈထိူၼ်ႇၶိူဝ်းပႃႇမႆႉႁဝ်းၶႃႈ ၶိုၵ်ႉၶႅမ်ႉလီၼႆႉၼေႃႈ။ မိူၼ်ၼင်ႇၵူႈဝၼ်းၼႆႉ တေလႆႈႁၼ်ဝႃႈ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ဢမ်ႇပေႃးၶႂ်ႈၶိုၵ်ႉၶႅမ်ႉယဝ်ႉၼႆႉၼေႃႈ။ ၼမ်ႉၵေႃႈၵမ်းၵမ်းထူမ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ ၼမ်ႉၵေႃႈႁႅင်ႈၵႂႃႇ ၼႃႇတင်းၼမ်ၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး မီးၼမ်ႉၵိၼ်ၼမ်ႉၸႂ်ႉယူႇ တင်းပီၼႆႉၼေႃႈ။ ၵူၺ်းၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ၼမ်ႉမၼ်းဢမ်ႇယၢမ်ႈႁႅင်ႈၼႆၵေႃႈ ပေႃးၶၢဝ်းႁႅင်ႈမႃး ၵေႃႈလႆႈႁႅင်ႈၵႂႃႇ ၵေႃႈမီးတင်းၼမ်ႁႃႉ။ ၵွပ်ႈဝႃႈ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ လူတ်းယွမ်းလူင်းၵႂႃႇတႄႉတႄႉၼႆႉၼေႃႈ။ ပေႃးလႆႈမႃးတူၺ်း မိူၼ်ၼင်ႇမိူဝ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ပေႃးၶဵဝ်လူင်ၵႂႃႇ ၵူႈဝၢၼ်ႈၵူႈမိူင်းၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ် ပေႃးၶႃႈမႃးတူၺ်း ထိူၼ်ႇၶိူဝ်းပႃႇမႆႉႁဝ်းၶႃႈ ၼႂ်းမိူင်းသၼ်လွႆၸိုင်ႈတႆးၼႆႉၼေႃႈ တေလႆႈႁၼ်ဝႃႈ တေမီးလွႆလၢႆၵူၺ်းၼႆႉၼေႃႈ။ တူၼ်ႈမႆႉၵေႃႈ ႁၢင်ႇႁၢင်ႇႁၢႆႁၢႆၼႆႉၼေႃႈ ဢမ်ႇပေႃး တူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉၵေႃႈ ဢမ်ႇၵိုတ်းယဝ်ႉၼႆႉၼေႃႈ။ ၵွပ်ႈဝႃႈ ႁဝ်းၶႃႈ ဢွၼ်ၵၼ်ယႃႉလႄႈ ဢွၼ်ၵၼ်တတ်းယူႇ ၵူႈမိုဝ်ႉၵူႈဝၼ်းၼႆႉၼေႃႈ။ ၵွပ်ႈၼၼ်လႄႈ သင်ဝႃႈႁဝ်းၶႃႈ တေမႃးၽုၵ်ႇၶိုၼ်းတူၼ်ႈမႆႉၼႆႉၵေႃႈ တေပဵၼ်လွင်ႈလီၶိုၼ်းတႄႉတႄႉၼႆႉၼေႃႈ။ ႁဝ်းၶႃႈတတ်း ႁဝ်းၶႃႈၽုၵ်ႇၼႆႉၵေႃႈ တတ်းဢၼ်ယႂ်ႇၵႂႃႇ ဢၼ်လဵၵ်ႉၵေႃႈ တေယႂ်ႇၶိုၼ်ႈမႃးၼႆႉၼေႃႈ။ သင်ဝႃႈႁဝ်းၶႃႈ ဢွၼ်ၵၼ်တတ်းလၢႆၵူၺ်း သမ်ႉဢမ်ႇဢွၼ်ၵၼ်ၽုၵ်ႇၼႆႉၼေႃႈ ဝၼ်းမိူဝ်းၼႃႈမႃး ထိူၼ်ႇၶိူဝ်းပႃႇမႆႉႁဝ်းၶႃႈလႄႈ ႁဝ်းၶႃႈပီႈၼွင်ႉၼႆႉၵေႃႈ တေဢမ်ႇမီးယဝ်ႉၼႆႉၼေႃႈ။ တေၵိုတ်းလွႆ လၢႆလၢႆၵူၺ်း ၼမ်ႉၵေႃႈတေႁႅင်ႈ ပေႃးၾူၼ်တူၵ်းမႃး ၼမ်ႉၵေႃႈတေထူမ်ႈထႅင်ႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးႁဝ်းၶႃႈ လႆႈႁၼ်ယူႇယၢမ်းလဵဝ်ၼႆႉၼေႃႈ ၼမ်ႉထူမ်ႈ လၢႆလၢႆၸႄႈဝဵင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၵၼ်ၶႃႈ။ ၵူၼ်းၶုတ်းသႅင် မိူင်းထႅၼ်ႇသႃႇၼီးယႃးၼႆႉ ယဵၼ်းပဵၼ်သထေးလူင် မီးငိုၼ်းၼပ်ႉႁူဝ်လၢၼ်ႉတေႃႇလႃႇ ၼႂ်းၸူဝ်ႈၽိပ်ႈတႃၼႆႉၼေႃႈ။ ၵူၼ်းၶုတ်းသႅင် တီႈမိူင်းသႃႇၼီးယႃး ၵေႃႉၼိုင်ႈ ဝၢႆးသေ ၶၢႆၵွၼ်ႈသႅင်လူင် ဢၼ်မီးၵႃႈၶၼ်ယႂ်ႇသွင်ၵွၼ်ႈ ဢၼ်ယႂ်ႇလိူဝ်ပိူၼ်ႈသုတ်း ၼႂ်းမိူင်းထႅၼ်ႇသႃႇၼီးယႃးယဝ်ႉ ယဵၼ်းပဵၼ်သထေးလူင်ၵႂႃႇၼႆယဝ်ႉ။ ၵွပ်ႈသႅင်လူင်ၼၼ်ႉ သွင်ၵွၼ်ႈႁူမ်ႈၵၼ် မီးၼမ်ႉၼၵ်းမွၵ်ႈ 15 ၵီႇလူဝ်ႇၵရမ်ႇသေ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 2020 လိူၼ် 8 မႂ်ႇ 5 ၶမ်ႈ ပီတႆး 2114 ၼီႈ ယူႇတီႈႁွင်ႈၵၢၼ်ၶူဝ်းၶွင်သၽႃႇဝ မိူင်းထႅၼ်ႇသႃႇၼီးယႃး သိုဝ်ႉဢဝ်ၶိုၼ်း ၵႃႈၶၼ်ငိုၼ်းမွၵ်ႈ 3.4 လၢၼ်ႉတေႃႇလႃႇဢမေႇရိၵၢၼ်ႇ ၸတ်းႁဵတ်း 700 လၢၼ်ႉၼႆႉၼေႃႈ ငိုၼ်းမိူင်းထႅၼ်ႇသႃႇၼီးယႃး တေတူၵ်းငိုၼ်းမၢၼ်ႈမွၵ်ႈ 4600 လၢၼ်ႉပျႃးၼႆယဝ်ႉၼႆႉၼေႃႈ။ ၸွမ်းၼင်ႇသိုဝ်ႇၶၢဝ်ႇၼွၵ်ႈမိူင်း ဢွၵ်ႇၼႄဝႆႉၼၼ်ႉ ၵေႃႉဢၼ်ၶုတ်းလႆႈသႅင်လူင် သွင်လုၵ်ႈၼၼ်ႉ ၸိုဝ်ႈႁွင်ႉဝႃႈ ၸိုဝ်ႈတႄႉယၢဝ်းၼႃႇၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇဢၢၼ်ႇယဝ်ႉၶႃႈ ပဵၼ်ၽႃႇသႃႇဢင်းၵိတ်ႉၼႆႉၼေႃႈ။ ဢႃႇယု 22 ပီၼႆႉၼေႃႈ။ ပဵၼ်ပေႃႈၸဝ်ႈႁိူၼ်း ဢၼ်မီးလုၵ်ႈ 30 ပၢႆသေ မၼ်းၸၢႆး တင်းယုမ်ႉၸူမ်းသိူဝ်းသေ လၢတ်ႈဝႃႈ ၶမ်ႈၶိုၼ်းၼႆႉတႄႉ တေမီးပၢင်ပွႆးမူၼ်ႈသိူဝ်းလူင် တီႈႁိူၼ်းယဝ်ႉ။ ငိုၼ်းဢၼ်ၵဝ်ၶႃႈလႆႈမႃးၸိူဝ်းၼႆႉၵေႃႈ တႃႇသုၼ်ႇၼိုင်ႈ ၶႃႈၸႂ်ႉတိုဝ်းၶိုၼ်း ၼႂ်းၵၢၼ်မုၼ်းလႅင်းၶိုၼ်ႈယႂ်ႇ ပုၼ်ႈတီႈဢၼ်ၵဝ်ၶႃႈ ယူႇသဝ်းဝႆႉၼႆႉၵူၺ်း ၼင်ႇၵဝ်ႇၼႆယဝ်ႉ။ မႃႇၵူဝ်ႇ ၽျႃႇလီႇၼႆႉၼေႃႈ ၸွမ်ၸိုင်ႈမိူင်းထႅၼ်ႇသႃႇၼီးယႃးၵေႃႈ သိုပ်ႇၽူၼ်းငိၼ်း ႁူမ်ၸူမ်းၸွမ်းၼႆႉ လၢႆးၸႃႇသေ လၢတ်ႈဝႃႈ ၼႆႉပဵၼ်ၽွၼ်းလီၶွင်လုင်းၶုတ်းသႅင် ၼႂ်းမိူင်းႁဝ်းသေ မိူင်းထႅၼ်ႇသႃႇၼီးယႃးႁဝ်းၵေႃႈ ပဵၼ်မိူင်းသထေးလူင် မိူင်းၼိုင်ႈ ဢၼ်ဝႃႈၼၼ်ႉၼႃႇ လၢႆးၸႃႇ လႆႈၼႄသၢၵ်ႈသေႇလၵ်းထၢၼ်မၼ်းၵႂႃႇယဝ်ႉ ဝႃႈၼႆ။ လၢႆးၸႃႇၶဝ်ၼႆႉ ဢမ်ႇၸႂ်ႈၵူၼ်းၶုတ်းသႅင် ပၢၼ်ၶွမ်ႇပၼီႇၵႃႉသႅင် ၸိူဝ်းၶဝ်ပဵၼ်ၵူၼ်းၶုတ်းသႅင် ၼႂ်းပိုၼ်ႉတီႈ ဢၼ်ဢမ်ႇၸႂ်ႉၶိူင်ႈၸၢၵ်ႈၼၼ်ႉသေ ၶုတ်းၼႆယဝ်ႉ။ လၢႆးၸႃႇၶုတ်းလႆႈၵွၼ်ႈသႅင်လူင်ၼႆႉ လႆႈမိူဝ်ႈဝူင်ႈပူၼ်ႉမႃးၼၼ်ႉသေတႃႉ ၵွၼ်ႈၼိုင်ႈမီးၼမ်ႉၼၵ်း 9 ၵီႇလူဝ်ႇၵရမ်ႇၼႆႉၼေႃႈ လႄႈ ထႅင်ႈၵွၼ်ႈၼိုင်ႈသမ်ႉ မီးၼမ်ႉၼၵ်းယူႇတီႈ 5 ၵီႇလူဝ်ႇၼႆႉၼေႃႈ။ ၸွမ်းပိုၼ်ႉတီႈသၼ်လွႆ မီႇလီႇလႃႇၼီႇၼႆႉၼေႃႈ မိူင်းထႅၼ်ႇသႃႇၼီးယႃး ပွတ်းႁွင်ႇၼႆယဝ်ႉ။ သႅင်ဢၼ်မီးၵႃႈၶၼ်ယႂ်ႇလူင်ၼႆႉ တေၵႆႉလႆႈႁၼ် ၼႂ်းပိုၼ်ႉတီႈ မၢၼ်ႇယႃႇလႃႇၼႆႉၼေႃႈ မိူင်းထႅၼ်ႇသႃႇၼီးယႃး ပွတ်းႁွင်ႇၵူၺ်းသေ သႅင်ဢၼ်လၢႆးၸႃႇၶုတ်းၺႃးၼႆႉၵေႃႈ ၶဝ်ႈပႃးၼႂ်းသႅင်ဢၼ်ႁႃယၢပ်ႇသေပိူၼ်ႈ ၼႂ်းလုမ်ႈၾႃႉမဵဝ်းၼိုင်ႈယူႇ။ ၼိုင်ႈသႅင်မၼ်းမီးၼမ်ႉၼၵ်း မီးၼမ်ႉၸႅင်ႈလီ ၵႃႈၶၼ်ယိုင်ႈၶႅၼ်းသုင်ၶိုၼ်ႈသေ သႅင်ၵႃႈၶၼ်ယႂ်ႇ ထၢၼ်ႇသႃႇၼၢႆႉၼႆႉ မီးသီၶဵဝ်လႅင် ၵမ်ႇသွမ်ႇလႄႈ လေႃးလႄးၵၼ်ဝႆႉ သီႁိူဝ်ႈမၢပ်ႈႁႅင်း မိူၼ်ၼင်ႇသႅင်ၸိင်ႇၼႆယဝ်ႉ။ မိူဝ်ႈၵွၼ်ႇပူၼ်ႉမႃးၼၼ်ႉၵေႃႈ မီးၵူၼ်းယၢမ်ႈၶုတ်းလႆႈသႅင်ၵႃႈၶၼ်ယႂ်ႇလူင် ထၢၼ်ႇသႃႇၼႃႇယူႇ မိူဝ်ႈၼၼ်ႉ ၼမ်ႉၼၵ်း ၵွၼ်ႈယႂ်ႇလိူဝ်ပိူၼ်ႈသုတ်း မီးတီႈ 3 ၵီႇလူဝ်ႇ 3 ၸုတ်ႇ ၼႆႉၼေႃႈ။ ၵူၺ်းၼႆယဝ်ႉ ယူႇတီႈႁွင်ႈၵၢၼ်ၶူဝ်းၶွင်သၽႃႇဝ မိူင်းထႅၼ်ႇသႃႇၼီးယႃးၵေႃႈ လၢတ်ႈဝႃႈ ယွၼ်ႉဝႃႈ သႅင်ဢၼ်သိုဝ်ႉမႃးတီႈလၢႆၸႃႇၼႆႉ ၵွၼ်ႈယႂ်ႇ ၵႃႈၶၼ်ၵေႃႈသုင် ပဵၼ်ၶူဝ်းၶွင်ၵိုၵ်းမိူင်းဢၼ်ၼိုင်ႈလႄႈ ဢမ်ႇၶႂ်ႈၶၢႆတေႃႇၶိုၼ်း တေဝႆႉပဵၼ်တီႈမၢႆတွင်း လႄႈ ဢွင်ႈတီႈၵိုၵ်းပိုၼ်းၵႂႃႇယူႇၼႆယဝ်ႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်းမိူၼ်ၵၼ်ၼႆႉၼေႃႈ ၵႂႃႇၶုတ်းသႅင်ၼႆႉၼေႃႈ သမ်ႉလႆႈသႅင်ဢၼ်ၵွၼ်ႈယႂ်ႇတႄႉတႄႉၼႆႉၼေႃႈ။ ယဝ်ႉၵေႃႈ လူင်ပွင်ၸိုင်ႈၼႆႉၼေႃႈ ႁိုဝ်ဝႃႈ ဢသူဝ်းယႃႉမိူင်းၶဝ်ၵေႃႈ သိုဝ်ႉဢဝ်ဝႆႉၶိုၼ်း တႃႇတေၵိုၵ်းဝၢၼ်ႈၵိုၵ်းမိူင်း ဝႆႉႁႂ်ႈလုၵ်ႈလၢၼ် လႆႈႁၼ်လႆႈတူၺ်းၵႂႃႇ ပၼ်တႃႇမိူဝ်းၼႃႈၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ ဝဵင်းမိူင်းၵုတ်ႈၼႆႉၼေႃႈ ဢၼ်ၼႆႉၵေႃႈ မီးၸိုဝ်ႈသဵင်မိူၼ်ၵၼ်ႁႃႉ သႅင်ၶဵဝ်ၼႆႉၼေႃႈ ဝဵင်းမိူင်းၵုတ်ႈ။ မိူဝ်ႈၵွၼ်ႇပူၼ်ႉမႃး ဝဵင်းမိူင်းသူႈၼႆႉၵေႃႈ ယၢမ်ႈမီးမိူၼ်ၵၼ်ၼႆႉၼေႃႈ တႄႇမိူဝ်ႈလဵဝ်တႄႉ ဝဵင်းမိူင်းသူႈ ဢမ်ႇႁူႉဝႃႈ သႅင်တိုၵ်ႉမီးယူႇႁႃႉ ဢမ်ႇမီးႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉၼႄႉၼွၼ်းၼႆႉၼေႃႈ။ ၵူၺ်း ဝဵင်းမိူင်းၵုတ်ႈတႄႉၵေႃႈ ပူၼ်ႉဝႃႈ တိုၵ်ႉမီးဝႆႉယူႇၼႆႉၼေႃႈ သႅင်ၶဵဝ် ဝဵင်းမိူင်းၵုတ်ႈၼႆႉၼေႃႈ ဢၼ်ပီႈၸၢႆးသၢႆမၢဝ်းၶႃႈ ႁဵတ်းၵႂၢမ်းပၢၵ်ႇဝႆႉၼၼ်ႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေယၢမ်ႈၵႂႃႇႁွတ်ႈၵႂႃႇထိုင်မိူၼ်ၵၼ်ၼႆႉၼေႃႈ ၵူၼ်းၵၢပ်ႈပၢၼ်ၵွၼ်ႇ ပူႇမွၼ်ႇၼၢႆးယႃႈႁဝ်းၶႃႈၼၼ်ႉၼႆႉၼေႃႈ။ တႄႇၵၢပ်ႈပၢၼ် တူၵ်းမႃးၵၢပ်ႈပၢၼ်ၶႃႈ ၸၢႆးၼုမ်ႇလႄႈ ၵၢပ်ႈပၢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵၢပ်ႈပၢၼ်မိူဝ်ႈလဵဝ်တႄႉ ပူၼ်ႉဝႃႈ ဢမ်ႇမီးၽႂ် တေၵႂႃႇၵၼ်ယဝ်ႉၼႆႉၼေႃႈ။ ၵမ်ႈပႃႈၼမ်ၵေႃႈ မႃးၼႂ်းမိူင်းၸိုင်ႈထႆးၵေႃႈလီၼႆႉၼေႃႈ ၵႂႃႇၼႂ်းမိူင်းၶႄႇၵေႃႈမီးၼႆႉၼေႃႈ။ ၵူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၵၢပ်ႈပၢၼ်ၶုတ်းသႅင် မိူၼ်မိူဝ်ႈၵွၼ်ႇပူၼ်ႉမႃးယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ မိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ မီးသႅင်တီႈဢၼ်ၶိုၵ်ႉၶႅမ်ႉဝႆႉယူႇမိူၼ်ၵၼ်ၼႆႉၼေႃႈ ဝဵင်းမိူင်းသူႈလႄႈ ဝဵင်းမိူင်းၵုတ်ႈၶႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶႃႈမႃးတူၺ်း ၶူဝ်းဝိတ်ႉ 2019 ဢၼ်ၶဝ်ၵေႃႈ ႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇလႄႈ ၵူႈမိူင်းမိူင်းၼႆႉ ယၢမ်းလဵဝ်ၼႆႉ မီးၵူၼ်းဢၼ်တိတ်းၸပ်းၶူဝ်းဝိတ်ႉ 19 ယူႇ တင်းသဵင်ႈတင်းမူတ်း 9,900,000 ၼႆႉၼေႃႈ 24,325 ၵေႃႉယဝ်ႉၼႆႉၼေႃႈ။ ၵေႃႈၸမ်တေထိုင် 10 လၢၼ်ႉယဝ်ႉၶႃႈ ပူၼ်ႉဝႃႈ တေထိုင် 20 လၢၼ်ႉၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ် မိူင်းဢမေႇရိၵၢၼ်ႇၼႆႉၵေႃႈ မီးၵူၼ်းတိတ်းၶူဝ်းဝိတ်ႉ 19 ယူႇတီႈ 2,553,068 ၵေႃႉၶႃႈ။ မိူင်းပရႃႇသိၼ်း 1,280,054 ၵေႃႉ၊ မိူင်းရတ်ႉသျႃး 627,064 ၵေႃႉၼႆႉၼေႃႈ။ မိူင်းဢိၼ်းတီးယႃး မီးယူႇတီႈ 509,753 ၵေႃႉၶႃႈ။ မီးယူႇသီႇမိူင်းၼႆႉၵူၺ်းၼႆႉၼေႃႈ တီႈဢၼ်လႆႈမႆႈၸႂ်ယူႇယၢမ်းလဵဝ်ၼႆႉၼေႃႈ။ မိူင်းပရႃႇသိၼ်း မိူင်းဢမေႇရိၵၢၼ်ႇ မိူင်းပရႃႇသိၼ်း မိူင်းရတ်ႉသျႃး လႄႈ မိူင်းဢိၼ်းတီးယႃးၼႆႉၼေႃႈ။ သီႇမိူင်းၼႆႉၵေႃႈ တေႁၼ်ဝႃႈ ၶူဝ်းဝိတ်ႉ 2019 တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ၼႆႉၵေႃႈ လီလႆႈမႆႈၸႂ်ယူႇၼႆႉၼေႃႈ။ ၵူၺ်း ပေႃးၶႃႈတေမႃးတူၺ်းၼႂ်းမိူင်း ႁူမ်ႈတုမ်မိူင်းမၢၼ်ႈ လႄႈ မိူင်းသၼ်လွႆၸိုင်ႈတႆးၶႃႈ ႁူမ်ႈပႃးတင်းမိူင်းၸိုင်ႈထႆးၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ်ၼႆႉၼေႃႈ။ ဢေႃႈၶႃႈ မိူဝ်ႈလဵဝ် ႁူမ်ႈၵူၼ်းပဵၼ်ၶူဝ်းဝိတ်ႉ 19 တင်းသဵင်ႈတင်းမူတ်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ ၵေႃႈမီးယူႇ 293 ၵေႃႉ၊ ႁၢႆလီၶိုၼ်းယဝ်ႉ 215 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ ယွၼ်ႉၶူဝ်းဝိတ်ႉ 19 ယူႇတီႈႁူၵ်းၵေႃႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ဢေႃႈၶႃႈ ၵေႃႈၵမ်းလိုၼ်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ထုၵ်ႇၸႂ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ပီႈၼွင်ႉတႆးၶႃႈ တေႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၼႆႉၼေႃႈ တီႈၼႂ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ မႂ်ႇသုင်ၶႃႈ။